မႂ်ႇသုင်ၶႃႈ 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 မႂ်ႇသုင်ပီႈၼွင်ႉတႆးတင်းသဵင်ႈလႄႈ မႂ်ႇသုင်ပီႈၼွင်ႉႁႅင်းၵၢၼ်ယၢၼ်မိူင်းတင်းသဵင်ႈၼႆႉၶႃႈၼေႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထီႉ 6 ပီ 2020 ၼႆႉၶႃႈဢေႃႈ။ မိူဝ်ႈၼႆႉၵေႃႈ ၸဝ်ႈၶူးဝႃး ဝတ်ႉထၵတၢတ်ႇ ဢွၼ်ႁူဝ်ၼမ်းၼႃႈႁဝ်းၶႃႈ ပီႈၼွင်ႉတႆးသေယဝ်ႉ မႃးၸႅၵ်ႇၶွင်ပၼ်ပီႈၼွင်ႉတႆးႁဝ်းၶႃႈ တီႈဢၼ်ဢမ်ႇလႆႈႁဵတ်းၵၢၼ် ဢၼ်တူၵ်းၵၢၼ်တူၵ်းငၢၼ်း တီႈမူႇဝၢၼ်ႈပႃႇႁူၵ်း တမ်ႇပူၼ်းတွၼ်းၵႅဝ်ႈ ဢမ်းၽိူဝ်းမႄႈလိမ်း ၸင်ႇဝတ်ႉၶဵင်းမႆႇၼႆႉၶႃႈဢေႃႈ။ ဢၼ်ၼႆႉ ၶွပ်ႇၶူဝ်းၼႃႇ။ မႃးၼႆႉၶႃႈ မႃးၼႆႉၶႃႈ မႃးၼႆႉၶႃႈ။ ဢေႃႈၶႃႈ မိူဝ်ႈၼႆႉၼႆႉၵေႃႈ ႁဝ်းၶႃႈပီႈၼွင်ႉၼႆႉၵေႃႈ မႃးၵၼ်လူတ်ႉသီႇၵၼ်းၼႆႉၶႃႈၼေႃႈ၊ ၵူၼ်းမွၵ်ႈ 30 ပၢႆၼႆႉၶႃႈဢေႃႈ။ မႃးႁၢင်ႇၵၼ် ႁၢင်ႇၵၼ် ၶဝ်ႈထႅဝ်လုၵ်ႈ ၶဝ်ႈထႅဝ်လႄႈ တၢမ်ၶိဝ်း တၢမ်ၶိဝ်း။ ဢေႃႈၶႃႈ တီႈၼႆႈၵေႃႈ ၵမ်ႈၼမ်တေပဵၼ်ပီႈၼွင်ႉတႆးႁဝ်းၶႃႈ ပဵၼ်ပီႈၼွင်ႉတႆးယၢၼ်မိူင်းၼႆႉၶႃႈၼေႃႈ ဢၼ်မီးဝႆႉယူႇတီႈဝၢၼ်ႈပႃႇႁူၵ်း မူႇ 6 ၼႆႉၶႃႈဢေႃႈ၊ တမ်ႇပူၼ်းတွၼ်းၵႅဝ်ႈ ၸႄႈဝဵင်းမႄႈလိမ်း ၸႄႈတွၼ်ႈၵဵင်းမႆႇၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၸဝ်ႈၶူးဝႃးႁဝ်းၶႃႈ ဝတ်ႉထၵတၢတ်ႇ ဝဵင်းၵဵင်းမႆႇ ဢွၼ်ႁူဝ်ၼမ်းၼႃႈႁဝ်းၶႃႈ ပီႈၼွင်ႉတႆးသေယဝ်ႉ လႆႈမႃးၸႅၵ်ႇၶွင် လႄႈ ၶဝ်ႈၼမ်ႉတၢင်းၵိၼ် ပၼ်ပီႈၼွင်ႉႁဝ်းၶဝ်ၼႆႉၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၼႆႉၵေႃႈ ႁဝ်းၶႃႈပီႈၼွင်ႉ မႃး 30 ပၢႆၼႆႉၶႃႈၼေႃႈ၊ လူတ်ႉသီႇလမ်းႁႃႈလမ်းၼႆႉၶႃႈဢေႃႈ။ ၸဝ်ႈၶူးဝႃးႁဝ်းၶႃႈ ဝတ်ႉထၵတၢတ်ႇ ဢွၼ်ႁူဝ်ၼမ်းၼႃႈႁဝ်းၶႃႈ ပီႈၼွင်ႉတႆးသေယဝ်ႉ မႃးၸႅၵ်ႇၶွင်ၼႆႉၶႃႈၼေႃႈ တီႈဝၢၼ်ႈပႃႇႁူၵ်း မူႇထီႉ 6 ၼႆႉၶႃႈဢေႃႈ၊ တမ်ႇပူၼ်းတွၼ်းၵႅဝ်ႈ ၸႄႈဝဵင်းမႄႈလိမ်း ၸႄႈတွၼ်ႈၵဵင်းမႆႇၼႆႉၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉၵူႈၵူၼ်း ႁႂ်ႈလႆႈၵုသူဝ်ႇမိူၼ်ၵၼ်သေၵမ်းၼႆႉၶႃႈဢေႃႈ။ မႂ်ႇသုင်ၶႃႈ။ ၶွပ်ႈၶုၼ်း။ ႁိူၼ်းလႂ်ၼႆႉ မီးသွင်သၢမ်ၵေႃႉၼႆႉ ယွၼ်းမႂ်ႇမတ်ႉၼွင်ႉၶဝ်ၽိူမ်ႉလႆႈၼႃႇၶႃႈ။ ၶွပ်ႈၶုၼ်းၼေႃႈ။ ၶွပ်ႈၶုၼ်းၼေႃႈ။ ယႃႇပေလူင် ၼွင်ပထိပ်ႉဢႃႈ။ ၼွင်ပထိပ်ႉၼႃႇ တမ်းပူၼ်းၼွင်။ ဢဝ်ဢၼ်လႂ်ဢႃႈ ဢၼ်ၼႆႉလႆႈမိူဝ်းၶႃႈႁႃႉ။ သႃႇထုၶႃႈ။ ဢေႃႈ ပေႃးမႃး မီးလၢႆၵေႃႉၼႆႉ ယွၼ်းလႆႈၶႃႈ ယွၼ်းၽိူမ်ႉလႆႈၶႃႈ။ သႃႇထုလႃႈလႃႈၼႆႉ သႃႇထုၶႃႈၼႃႇ။ မႃးၼႆႉ။